ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈၵေႃႈလႆႈမိူဝ်းႁူပ်ႉထူပ်း လုၵ်ႈၸုမ်းသမႃႇၸိၵ်ႈႁဝ်းၶႃႈ တၢင်းသၢႆပုင်ႇဢဵင်းၼႆႉၶႃႈၼေႃႈ။ ဢၼ်တီႈဢမ်ႇပွင်ႇၸႂ်လွင်ႈ ၵူတ်းမၢႆၸိူဝ်းၼႆႉလႄႈသင်ၶႃႈၼေႃႈ လွင်ႈၶဝ်ႈပဵၼ်လုၵ်ႈၸုမ်းသမႃႇၸိၵ်ႈၸိူဝ်းၼႆႉၼႆၵေႃႈ လႆႈမိူဝ်းသပ်းလႅင်းပၼ်ၶႃႈၼေႃႈ။ ယွၼ်ႉၵႃႈႁဝ်းၶႃႈၵေႃႈလႆႈ ၵႂႃႇၸွႆႈထႅမ်ၶႃႈၼေႃႈ ဢၼ်ပဵၼ်ၽူဝ်ၶွင်ပီႈၼၢင်းၵူႈႁဝ်းၶႃႈ မႄႈဝၢၼ်ႈၶႃႈၼေႃႈ ဢၼ်ၽူႈႁဵတ်းၶဝ်ႈႁဵတ်းၽၵ်းလဵင်ႉပီႈၼွင်ႉ မႃးၶဝ်ႈႁူမ်ႈပၢင်ၵုမ်ႁဝ်းၶႃႈတႃႇသေႇၶႃႈၼေႃႈ။ ၽူဝ်ပီႈၼၢင်းၵူႈႁဝ်းၶႃႈၵေႃႈပဵၼ် သဵၼ်ႈလိူတ်ႈတိပ်ႇၼႂ်းသမွင်ၼႆၶႃႈၼေႃႈ ၼႆၵေႃႈယူႇဢမ်ႇလီၵိၼ်ဢမ်ႇဝၢၼ်ၼႆၶႃႈၼေႃႈ။ ယဝ်ႉၵေႃႈၶႅင်ႈၶႃၵေႃႈဢွၼ်ႇလဵဝ်ႉဢွၼ်ႇလႅင်း ဢမ်ႇၶႂ်ႈမီးဢဵၼ်မီးႁႅင်းၶႃႈၼေႃႈ ဢမ်ႇၶႂ်ႈပႆလႆႈၶႃႈၼေႃႈ။ ႁဝ်းၶႃႈလႆႈမိူဝ်းၸွႆႈထႅမ် ၶဝ်ႈသၢၼ် 1 ၵသွပ်ႇ ၶႆႇၵႆႇသၢမ်ၽႅင် လႄႈ ၼမ်ႉမၼ်းတဝ်ႈယႂ်ႇ 1 တဝ်ႈ လႄႈ တင်းၵိူဝ် 1 ထူင် ၽွင်ဝၢၼ် 1 ထူင်ၶႃႈၼေႃႈ။ ယွၼ်ႉၵႃႈႁဝ်းၶႃႈလႆႈမိူဝ်းၸွႆႈထႅမ်တင်းဢၼ်ပဵၼ် မႄႈဝၢၼ်ႈႁဝ်းၶႃႈ ပီႈၼၢင်းဝႃႇၶႃႈၼေႃႈ။ ၼႆႉၵေႃႈပဵၼ် ၶႂ်ႈမိူၼ်ၵၼ်ၼင်ႇၵဝ်ႇၶႃႈ ၶႂ်ႈပဵၼ်ဢမၽိုၵ်ႉ ဢၼ်ပိူၼ်ႈဝႃႈ ဢမၽၢတ်ႇ ဢမ်ႇမႆႈၸႂ်ၶႃႈၼေႃႈ ဢမၽိုၵ်ႉ ပဵၼ်ပၢႆတိၼ်ပၢႆမိုဝ်းၼဵတ်း ၶႅင်ႈၶႃဢွၼ်ႇလဵဝ်ႉဢွၼ်ႇလႅင်းလႄႈ ဢမ်ႇၶႂ်ႈပႆလႆႈမိူၼ်ၵၼ် ၼႆႉၵေႃႈပဵၼ်မႃး ၶၢဝ်းတၢင်းၶႂ်ႈၸမ်ႁိမ်း 2 လိူၼ်ၶႃႈၼေႃႈ။ သင်ဝႃႈ ဢမ်ႇလၢတ်ႈၼႄပေႃႈလူင်တွၼ်းၼႃႈၵေႃႈ ႁဝ်းၶႃႈၵေႃႈဢမ်ႇႁူႉၼင်ႇၵဝ်ႇၶႃႈၼေႃႈ။ တိုၵ်ႉၶႃႈႁူႉ ႁဝ်းၶႃႈၵေႃႈလႆႈမိူဝ်းၸွႆႈထႅမ် မိူၼ်ၵၼ်ၼင်ႇၵဝ်ႇၶႃႈ ၶဝ်ႈသၢၼ်ထူင်ယႂ်ႇ 1 ထူင်ၶႃႈၼေႃႈ ယဝ်ႉၵေႃႈ ၶႆႇၵႆႇသၢမ်ၽႅင် လႄႈ တင်းၼမ်ႉမၼ်းတဝ်ႈယႂ်ႇ 1 တဝ်ႈ ယဝ်ႉၵေႃႈ ၵိူဝ်ထူင်လူင်ၶႃႈၼေႃႈ လႄႈ တင်းၽွင်ဝၢၼ်ထူင်လူင် ၼႆ မိူဝ်ႈၼႆႉႁဝ်းၶႃႈလႆႈမိူဝ်းၸွႆႈထႅမ်လုၵ်ႈၸုမ်းသမႃႇၸိၵ်ႈႁဝ်းၶႃႈ သၢႆပုင်ႇဢဵင်း သွင်ၵေႃႉသွင်ၸဝ်ႈၶႃႈၼေႃႈ ဢၼ်ပဵၼ်မႄႈဝၢၼ်ႈႁဝ်းၶႃႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢဝ်ၵုင်ႇဢဝ်မုၼ် တင်းႁူဝ်ပဝ်ႈၶျူမ်းရူမ်းႁဝ်းၶႃႈ လႄႈ တင်းလွင်ႈႁူဝ်ပဝ်ႈႁဝ်းၶႃႈ လွင်ႈပထၢၼ်းၼိုင်ႈ လွင်ႈပထၢၼ်းသွင် ပီႈၸၢႆးၼွင်ႉ လႄႈ ပေႃႈလူင်တွၼ်းၼႃႈႁဝ်းၶႃႈ ႁူမ်ႈပႃးၽၢႆႇၵၢၼ်ငိုၼ်းႁဝ်းၶႃႈ ပီႈၸၢႆးၶွင်ႇၶႃႈၼေႃႈ ႁူမ်ႈပႃးႁူဝ်ၼႃႈႁဝ်းၶႃႈ သၢႆမိူင်းပဝ်ႉၶႃႈၼေႃႈ ယဝ်ႉၵေႃႈ ႁူမ်ႈပႃးၶၼၵမ်ႇမၵၢၼ်ႁဝ်းၶႃႈ ဢၼ်ပဵၼ်သၢႆပုင်ႇဢဵင်းႁဝ်းၶႃႈ တင်းမူတ်းတင်းသဵင်ႈ မႄႈထဝ်ႈသွႆးၶဝ် ၽူႈၸၢႆးမိူင်းၶဝ် ပေႃႈလုင်းၵေႃးလိင်ႇ ပေႃႈလုင်းထုၼ်းလူႇႁဝ်းၶဝ် ပေႃႈလုင်းတီႇမႃႇႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ႁဝ်းၶႃႈယိၼ်းၸူမ်းဢဝ်ၵုင်ႇဢဝ်မုၼ်ၶႃႈၼေႃႈ တီႈႁဝ်းၶႃႈၸွႆႈၵၼ်ထႅမ်ၵၼ် ႁူမ်ႈပႃးပီႈၸၢႆးၼွႆႉႁၢၼ်ႁဝ်းၶႃႈၶႃႈၼေႃႈ မုၵ်ႉၸုမ်းၸၢဝ်းၶိူဝ်းတႆးၼႆႉၶႃႈၼေႃႈ ႁဝ်းၶႃႈလႆႈဢွၼ်ၵၼ်မႃး ၸွႆႈၵၼ်ၸွႆႈထႅမ်ပူၵ်းပွင်ၼႆႉၶႃႈၼေႃႈ ႁဝ်းၶႃႈလႆႈပႃးၵႃႈၼမ်ႉၵႃႈၾႆး တီႈဝတ်ႉပုင်ႇဢဵင်းပႃးၼႆႉၶႃႈၼေႃႈ။ မၼ်းပေႃးလႆႈ ႁဝ်းၶႃႈမိူဝ်းႁဵတ်းၵၢၼ်တၢင်းလီၵုသူဝ်ႇၶႃႈၼေႃႈ ယဝ်ႉၵေႃႈလႆႈလဵင်ႉလူ ဢၼ်ပဵၼ်ၶဝ်ႈသဵၼ်ႈၵူဝ်ႇ ၼႂ်းလုၵ်ႈၸုမ်းႁဝ်းၶႃႈၶႃႈၼေႃႈ။ ၵမ်းၼႆႉၶႃႈ ႁဝ်းၸၢႆးၶမ်းလၢဝ်ၶႃႈၼေႃႈ ၶႂ်ႈမႃးၽၢၵ်ႇတွၼ်ႈပၼ်ထိုင်ၶၢဝ်ႇသၢၼ်ၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶၢဝ်ႇပီႈၼွင်ႉတႆးလႅင်ႁဝ်းၶႃႈၼႆႉၶႃႈၼေႃႈ။ ပီႈၼွင်ႉတႆးလႅင်ႁဝ်းၶႃႈၼႆႉ ႁဝ်းၶႃႈ တေၵႆႉၵႆႉလႆႈယိၼ်းဝႃႈ တပ်ႉသိုၵ်းတႆးလႅင်ၼႆႉၶႃႈၼေႃႈ၊ တပ်ႉသိုၵ်းတႆးလႅင် SNA ၼႆႉၶႃႈၼေႃႈ၊ ဢၼ်ယူႇတၢင်းထုင်ႉႁူဝ်ၶဵဝ် ထုင်ႉႁူဝ်ၶဵဝ် တၢင်းမိူင်းၶၢင်ၶႃႈၼေႃႈ၊ ယဝ်ႉၵေႃႈ ၼႂ်းတိူင်းၸႄႈၵႅင်းၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်တႆးၼင်ႇၵၼ်ၼႆ ႁဝ်းၶႃႈၵေႃႈ ဢမ်ႇပွႆႇပိုၼ်ႉပွႆႇပႅတ်ႈၵၼ်ၶႃႈၼေႃႈ ပီႈၼွင်ႉတႆးလႅင်ႁဝ်းၶႃႈ။ သိုပ်ႇပိုၼ်းၶဝ်ၸဝ်ႈ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ပီႈၼွင်ႉတႆးလႅင်ႁဝ်းၶႃႈ လႆႈယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေလႄႈ လႆႈၶိုၼ်းလုၵ်ႉၽိုၼ်ႉတေႃႇသူႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိုၼ်ႉတီႈၼႃႈလိၼ်ၶွင်ပီႈၼွင်ႉတႆးလႅင်ႁဝ်းၶႃႈၼႆႉၵေႃႈ လႆႈဝႃႈတူၵ်းၵႂႃႇၼႂ်းမိုဝ်းမိူင်းၶၢင်ၽွင်ႈၶႃႈၼေႃႈ၊ ယဝ်ႉၵေႃႈတူၵ်းၵႂႃႇၼႂ်းတိူင်းၸႄႈၵႅင်းၽွင်ႈၼႆၶႃႈၼေႃႈ။ ၵွပ်ႈသင်လႄႈမၼ်းတူၵ်းၵႂႃႇၼႆၶႃႈၼေႃႈ၊ ၵွပ်ႈပိူဝ်ႈဝႃႈ မိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈၶႃႈၼေႃႈ၊ ပၢၼ်ပူဝ်ႇၶျူဝ်းဢွင်ႇသၢၼ်းၶဝ် မႃးလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉၶႃႈၼေႃႈ။ ႁႂ်ႈ ၵွပ်ႈပိူဝ်ႈဝႃႈ သိုၵ်းၶၢင်ၼႆႉၶႃႈၼေႃႈ၊ ၶၢင်ၼႆႉ ၶဝ်ၵေႃႈၸွႆႈမၢၼ်ႈတိုၵ်းၶႃႈၼေႃႈ၊ ၼင်ႇႁိုဝ်ၸပၢၼ်ႇပေႃးတေဢွၵ်ႇမိူင်းၵႂႃႇ ၸိူင်ႉၼႆၶႃႈၼေႃႈ။ ၶၢင်ၶဝ်ၵေႃႈ ၶႂ်ႈလႆႈမိူင်းၼႆၶႃႈၼေႃႈ၊ မႃးတုၵ်းယွၼ်းတီႈတၢင်းပူဝ်ႇၶျူဝ်းဢွင်ႇသၢၼ်း။ ပူဝ်ႇၶျူဝ်းဢွင်ႇသၢၼ်းၵေႃႈ ထၢမ်ၵၢင်ၸႂ်ၸဝ်ႈၾႃႉႁဝ်းၶႃႈသေဝႃႈ မိူင်းတႆးတွၼ်ႈၼိူဝ်ၼႆႉ ႁဝ်းဢဝ်ပၼ်ၶၢင်ၵႂႃႇသေၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶၢင်ၶဝ်ၵေႃႈ ၶႂ်ႈလႆႈမိူင်းၼႆလႄႈ ၵမ်းၼႆႉ ၸဝ်ႈၾႃႉႁဝ်းၶႃႈၵေႃႈ သမ်ႉၸႂ်လီၸႂ်ဝၢၼ်ၶႃႈၼေႃႈ။ ၸဝ်ႈၾႃႉႁဝ်း ဢၼ်လႆႈပၼ်ၵႂႃႇၼၼ်ႉၵေႃႈ သမ်ႉဢမ်ႇၸႂ်ႈၸဝ်ႈၾႃႉၼႂ်းပွတ်းတွၼ်ႈ ၼႂ်းပီႈၼွင်ႉတႆးလႅင်ၶဝ်ယူႇၶႃႈၼေႃႈ။ သမ်ႉပဵၼ်ၸဝ်ႈၾႃႉတၢင်းပွတ်းတၢင်းၼႂ်းမိူင်းတႆးႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ ၸဝ်ႈၸၢမ်ႇထုၼ်းၶဝ် ၸဝ်ႈသူၺ်ႇပႅၵ်ႈၶဝ် ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ပႅတ်ႈလူၺ်ႈတီႈပီႈၼွင်ႉတႆးလႅင်ႁဝ်းၶႃႈ ဢမ်ႇႁူႉတူဝ်ၶႃႈၼေႃႈ။ ၸဝ်ႈၾႃႉတႆးႁဝ်းၶႃႈၵေႃႈ ယုၵ်ႉပၼ်မိူင်းတႆးလႅင်ႁဝ်းၶႃႈ ၵႂႃႇပၼ်ၶၢင်ၶႃႈၼေႃႈ။ ဢၼ်ၼႆႉ ႁဵတ်းႁႂ်ႈပီႈၼွင်ႉတႆးလႅင်ႁဝ်းၶႃႈ ဢမ်ႇႁၢၼ်ႉၸႂ် ဢမ်ႇပဵင်းပေႃးၸႂ်တႄႉတႄႉဝႃႈဝႃႈၶႃႈၼေႃႈ။ သူဢဝ်ၼင်လိၼ်ႁဝ်းၼႆႉ ယုၵ်ႉဢၢပ်ႈပၼ်ၶၢင်ၵႂႃႇၸိူဝ်းၼႆႉ လူၺ်ႈတီႈဢမ်ႇမႃးထၢမ်ၵၢင်ၸႂ်ႁဝ်းၼႆႉ ႁဝ်းဢမ်ႇႁၢၼ်ႉၸႂ်သေဢိတ်းၼႆၶႃႈၼေႃႈ။ ၼႆႉပဵၼ်တၢင်းဝၢတ်ႇၸဵပ်းၸႂ် ဝၢတ်ႇလိုၵ်ႉၶွင်ပီႈၼွင်ႉတႆးလႅင်ႁဝ်းၶႃႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေမႃးဢၢၼ်ႇတူၺ်းၶိုၼ်း ပိုၼ်းပီႈၼွင်ႉတႆးလႅင်ၶဝ်ၸဝ်ႈၵေႃႈ မီးဝႆႉပိုၼ်းၶဝ်ၶႃႈၼေႃႈ။ မိူဝ်ႈၵႆႈၼႆႉ ၶႃႈႁၼ်ယူႇၼႂ်းၽဵတ်ႉဢၼ်ၼိုင်ႈၶႃႈၼေႃႈ၊ ၶႃႈႁဝ်းၵေႃႈလႆႈသျႄးဝႆႉၶႃႈၼေႃႈ။ ၸိုဝ်ႈၽဵတ်ႉပုၵ်ႉတႄႉၵေႃႈဝႃႈ တိင်ႇၶမ်းပီၼႆၶႃႈၼေႃႈ၊ တိင်ႇၶမ်းပီၶႃႈၼေႃႈ။ ၼႆၶႃႈၼေႃႈ။ ဢမ်ႇႁၼ် ႁဝ်းၶႃႈမႃးတူၺ်းႁၢင်ႈၽၢင် ၸဝ်ႈႁေႃၶမ်းတႆးလႅင်ႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉ တေလႆႈႁၼ်ၵၼ်ၶႃႈၼေႃႈ။ ပိုၼ်းတႆးလႅင်ၼႆၶႃႈၼေႃႈ၊ ၼႆႉတေမီးႁၢင်ႈၸဝ်ႈၶုၼ်ႁေႃၶမ်းႁဝ်းၶႃႈၼႆၶႃႈၼေႃႈ၊ ၸဝ်ႈၶုၼ်ႁေႃၶမ်းတႆးလႅင်ႁဝ်းၶႃႈလႄႈ တင်းပီႈၼွင်ႉတႆးလႅင်ၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ မၼ်းယၢဝ်းဝႆႉၶႃႈၼႆႉၼႃႇ ပိုၼ်းပီႈၼွင်ႉတႆးလႅင်ႁဝ်းၶႃႈၼႆႉ ၶႃႈတေမႃးဢၢၼ်ႇပၼ်ပီႈၼွင်ႉၶဝ်ထွမ်ႇၼႆၶႃႈၼေႃႈ။ ဢဝ်ႁူငိုၼ်းႁူၶမ်းသေ တုင်းထွမ်ႇဢိတ်းၼိုင်ႈၶႃႈၼေႃႈ။ မူဝ်းၵွင် မူဝ်းၵွင် ဢမ်ႇၼၼ် ႁွင်ႉဝႃႈ မိူင်းၵွင်းၼႆၶႃႈၼေႃႈ။ ဢၼ်မၢၼ်ႈႁွင်ႉဝႃႈ မူဝ်းၵွင်းၼၼ်ႉၶႃႈၼႃႇ။ မိူင်းၵွင်ၼၼ်ႉၶႃႈယဝ်ႉ။ မိူင်းၵွင် မၢၼ်ႈႁဝ်းႁွင်ႉဝႃႈ မူဝ်းၵွင်း၊ တႆးႁဝ်းႁွင်ႉဝႃႈ မိူင်းၵွင်းၶႃႈၼေႃႈ။ ပိုၼ်းတႆးလႅင်ၼႆၶႃႈ။ ဢၼ်ၼႆႉၵေႃႈ လႆႈတႅမ်ႈတၢင်ႇဝႆႉ မိူဝ်ႈဝၼ်းထီႉ 5 ဝၼ်း လိူၼ်ထူၼ်ႈ 8 ၶႃႈၼေႃႈ၊ ပီ 2025 ပီၵၢႆၶႃႈၼေႃႈ။ ၽူႈတႅမ်ႈ ၼိၼ်ႇၸႃႇတႆးလႅင်ၼႆၶႃႈၼေႃႈ။ ၼႂ်းပိုၼ်းမိူင်းမၢၼ်ႈၼၼ်ႉ ဝၢႆးသေမိူင်းပူးၵမ်ႇ ပင်းလူႉလႅဝ်ၵႂႃႇယဝ်ႉ ပီႈၼွင်ႉတႆးသၢမ်ၸဝ်ႈ ဢၼ်လႆႈႁႄႉၵင်ႈပၼ် လွင်ႈမုၼ်ႇၵူဝ်ႇရီးယႃးၶဝ် မႃးတိုၵ်းတေႃးၼၼ်ႉ ပဵၼ်ၽူႈဢၼ်မီးဝႆႉၼႂ်းၼႃႈလိၼ်ၵျွၵ်ႉသႄႇယဝ်ႉ။ ၼႃႈလိၼ်ၼၼ်ႉ ပဵၼ်ဢွင်ႈတီႈၵၢၼ်မၢၵ်ႈမီး ဢၼ်လမ်ႇလွင်ႈ တွၼ်ႈတႃႇမျၢၼ်ႇမႃႇ ပွတ်းၼိူဝ်လႄႈ တႆးၸိူဝ်းၼၼ်ႉ လႆႈမီးဢဵၼ်ႁႅင်းၵၢၼ်မိူင်းယႂ်ႇမႃး။ မိူဝ်ႈပၢၼ်ၶုၼ်ၼရသီႇႁပတေႉၼၼ်ႉ ၽူႈဢၼ်လႆႈၵိၼ်မိူင်းမိၼ်းၸၢႆး ယၢမ်းလဵဝ်ႁွင်ႉဝႃႈ ၵလႃးၵျွင်းၼၼ်ႉ ပဵၼ်ဢသင်ႇၶယႃႇ။ ၽူႈၵိၼ်မိူင်း မၵ်ႉၶရႃႇၸႃႇ ရႃႇၸႃႇသၢင်းၵျၢၼ်ႇ လႄႈ ရႃႇၸႃႇတိၼ်းၵျၢၼ်ႇ ဢၼ်မၼ်းဝႃႈၶႃႈၼေႃႈ လႄႈ ၽူႈၵိၼ်မိူင်းပၢင်ႇလၢႆႇ သီႇႁတူႇ ၼႆယဝ်ႉ။ မိူဝ်ႈပၢၼ်ၼိုင်ႈ ၸဝ်ႈၾႃႉတႆးလႅင်ႁဝ်းၶဝ် တင်ႈဝဵင်း တင်ႈႁၢင်ႈႁေႃမႃးၼႆႉ ဢမ်ႇၸႂ်ႈဝႃႈပဵၼ်လူၺ်ႈၵၢမ်ႇၸႃႇတႃႇလၢႆလၢႆ၊ လႆႈသုမ်းလႆႈသုၼ်ႉလႄႈ လႆႈၶတ်းၸႂ်မႃး ၸင်ႇလႆႈတင်ႈပဵၼ်ဝဵင်းမႃးယဝ်ႉ။ ပၢၼ်တႆးလႅင်ဢၼ်ဝႃႈၼၼ်ႉ ဝၢႆးသေမိူင်းပူးၵမ်ႇပင်းလူႉလႅဝ်ယဝ်ႉ ၶိူဝ်းပီႈၼွင်ႉတႆးသၢမ်ၸဝ်ႈ တင်ႈမႃးဝဵင်းမိၼ်းၸၢႆး ပၢင်ယႃႈ ၸႄႈၵႅင်း ဢိၼ်းဝႃႉ ၸိူဝ်းၼႆႉ ပဵၼ်ၶုၼ်တႆးႁဝ်းၶဝ်လွၼ်ႉလွၼ်ႉယဝ်ႉ။ ၶိူဝ်းၶုၼ်တႆးမၢင်ၸိူဝ်းၵေႃႈ မိူၼ်ၼင်ႇၵႂၢမ်းတႆးလႅင်ဝႃႈ တႆးႁိူင်းပဵၼ်မၢၼ်ႈ တႆးႁိူင်းပဵၼ်မၢၼ်ႈၼၼ်ႉ ၸိူဝ်းဢၼ်ပဵၼ်မၢၼ်ႈၵႂႃႇၵေႃႈ မီးတင်းၼမ်ယဝ်ႉ။ ၽွင်းမိူဝ်ႈၸဝ်ႈၾႃႉတႆးၶဝ် ႁိူင်းၼႂ်းမိူင်းမျၢၼ်ႇမႃႇပွတ်းၼိူဝ်ၼၼ်ႉ လႆႈတင်ႈမိူင်းတႆးလႅင်မႃးသေ ၼႂ်းပိုၼ်းမၢၼ်ႈၵေႃႈ လႆႈမီးပၢၼ်မိူင်းၵွင်း ပၢၼ်မိူင်းယၢင်းၼႆသေ သိုဝ်ႈလိုဝ်းလင်မႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉယဝ်ႉ။ လွင်ႈဢွင်ႇမၢၼ်ၸဝ်ႈၾႃႉတႆးလႅင်ၶဝ် ဢၼ်လႆႈတင်ႈဝဵင်းမႃးၼႆႉ ဢမ်ႇၸႂ်ႈဝႃႈၵၢမ်ႇလီသေပဵၼ်မႃး၊ ပဵၼ်ယွၼ်ႉလွင်ႈဢဝ်ႁႅင်းၶတ်းၸႂ်လႄႈ လွင်ႈၽိုၵ်းသေမႃး ၼႂ်းၶၢဝ်းယၢမ်းဢၼ်ဢမ်ႇလႆႈႁၼ်ၼၼ်ႉၵူၺ်းသေလႄႈ မိူဝ်ႈၼႆႉ ၶႂ်ႈႁႂ်ႈၵူၼ်းၼုမ်ႇတႆးလႅင်ၶဝ် ဢဝ်ပဵၼ်တီႈယိူင်ႈယၢင်ႇယဝ်ႉ။ ထိုင်တီႈဝႃႈပဵၼ်ၶုၼ်ႁေႃၶမ်းဢုပ်ႉပိူင်ႇၵေႃႈယႃႇ တူၵ်းသုမ်းလၢႆလၢႆၵမ်းၵေႃႈ ၶိုၼ်းလုၵ်ႉမႃးလႆႈလႄႈ လႆႈၶၢမ်ႈပူၼ်ႉ ၶေႃႈၵႂၢမ်းဢၼ်ဝႃႈဢမ်ႇပဵၼ်လႆႈၼၼ်ႉသေ ၸင်ႇလႆႈပဵၼ်မႃး ႁႅင်းၸုမ်းတႆးလႅင် ဢၼ်မီးမိူင်းၵွင်း မိူင်းယၢင်း ဝဵင်းသိူဝ် ဝၢၼ်ႈမေႃႇ ၸိူဝ်းၼႆႉယဝ်ႉ။ ပီႈၼွင်ႉတႆးလႅင်ၶဝ်ဢိူၺ်း မိူဝ်ႈၼႆႉ ၶႂ်ႈလၢတ်ႈၵူၼ်းၼုမ်ႇတႆးလႅင်ၶဝ်ဝႃႈ ယႃႇပေၸုၵ်းယူႇလၢႆလၢႆ၊ ယႃႇပေဢႃႉယူႇတႅၼ်းတီႈတေၸုၵ်းယူႇၼၼ်ႉ၊ ယၢင်ႈၵႂႃႇလွႆးလွႆး တႅၼ်းတီႈတေဢႃႉၼၼ်ႉ ၶတ်းၸႂ်ႁႂ်ႈလႅတ်းသႅဝ်း မိူၼ်ၼင်ႇၵႂၢမ်းၵပ်းထုၵ်ႇမၢၼ်ႈဝႃႈ 1 ဝၼ်း 1 ယၢင်ႈ ပူးၵမ်ႇတေၶၢႆႉႁိုဝ်လႆႈ တၼေႇတလၢၼ်ႇ ပၵၢၼ်ႇပႄႇပျေးမႃးလႄႈ ဢၼ်မၢၼ်ႈၶဝ်ဝႃႈၼၼ်ႉၶႃႈၼႃႇ။ တၼေႇတလၢၼ်ႇ ပၵၢၼ်ႇပႄႇပျေးမႃးလႄႈ ၼႆၶႃႈၼေႃႈ။ တၼေႇတထွႃႇ ဝႃႈႁိုဝ်တႄႉၼေႃႈ ၵမ်းမၼ်းၼႆႉ 1 ဝၼ်း 1 ဝႃးၼႆႉ မိူင်းပူးၵမ်ႇၼႆႉ ဢမ်ႇႁွတ်ႈၼႆ တေၵႂႃႇတၢင်းလႂ်ၼႆၶႃႈၼေႃႈ။ ပေႃးမႃးပိၼ်ႇၶိုၼ်းၵႂၢမ်းတႆးၶႃႈၼေႃႈ ပေႃးၵႂႃႇတိၵ်းတိၵ်းၶႃႈၼေႃႈ 1 ဝၼ်း 1 သွၵ်ႇ 1 ဝၼ်း 1 ဝႃး ၵႂႃႇတိၵ်းတိၵ်းၼႆ မိူင်းပူးၵမ်ႇဢမ်ႇႁွတ်ႈ တေၵႂႃႇတၢင်းလႂ်ၶႃႈၼေႃႈ။ ၵူၼ်းဢၼ်ၸုၵ်းယူႇၼၼ်ႉ ပဵၼ်ၵူၼ်းတူၵ်းသုမ်း ၵူၼ်းဢႃႉၼၼ်ႉတႄႉ ပေႃးဢဝ်ၵႂၢမ်းပၢၼ်မႂ်ႇဝႃႈတႄႉ ပဵၼ်ၵူၼ်းႁပ်ႉၸႂ်ႉပိူၼ်ႈ၊ ပေႃးဢဝ်ၵႂၢမ်းမိူဝ်ႈၵွၼ်ႇဝႃႈတႄႉ ပဵၼ်ၵူၼ်းၶီႈၶႃႈၼႆယဝ်ႉ။ ဝဵင်းမိူင်းၵွင်း ဢၼ်မီးၼႂ်းၸႄႈမိူင်းၶၢင် ယၢမ်းလဵဝ်ၼႆႉ ၸဵမ်မိူဝ်ႈၵွၼ်ႇ ပဵၼ်ဝဵင်းဢၼ်ၵူၼ်းၶိူဝ်းတႆးလႅင် တင်ႈမႃးသေ ဢဝ်ၽႃႇသႃႇၵႂၢမ်းတႆးလႅင် ႁဵတ်းၸိုဝ်ႈဝႆႉယဝ်ႉ။ ၼႂ်းပိုၼ်းၶိူဝ်းတႆးလႅင်ၼၼ်ႉ ဢၼ်လိုဝ်းလင်ဝႆႉတႄႉ ပဵၼ်ဝဵင်းလူင်တႆးလႅင် ၸိူဝ်းမိူင်းၵွင်း မိူင်းယၢင်း မိူင်းမိတ်ႈ ဝဵင်းသိူဝ် ၸိူဝ်းၼႆႉယူႇယဝ်ႉ။ မိူင်းၵွင်း ဝဵင်းၵွင်း မိူင်းၵွင်း ဝဵင်းၵွင်း၊ ၵွင် မိူင်းယၢင်း ဝဵင်းယၢင်း၊ မိူင်းမိတ်ႈ ဝဵင်းမိတ်ႈ၊ မိတ်ႈလႅဝ်း ဝဵင်းသိူဝ် ဝဵင်းသိူဝ်၊ မၢၼ်ႈမေႃႇ ဝဵင်းမေႃႇ၊ လိၼ် တၼၢႆး တၼၢႆးလႅင် ဝဵင်းတၼၢႆးလႅင်ၼႆယဝ်ႉ။ လွင်ႈပိုၼ်းမိူင်းၵွင်း မူဝ်းၵွင်း ဢမ်ႇၼၼ် မိူင်းၵွင်း မူဝ်းၵွင်းၼၼ်ႉ တႆးၶဝ်ႁွင်ႉဝႃႈ မိူင်းၵွင်းၼႆယဝ်ႉ။ မိူင်း ဝဵင်း ၵွင်း ၵွင် မိူင်းၵွင်း ဝဵင်းၵွင်ၼႆႉ ပဵၼ်ၽႃႇသႃႇၵႂၢမ်းတႆးလႅင်သေ မီးတီႈပွင်ႇဝႃႈ ဝဵင်းဢၼ်မီးၵွင်ၼႆယဝ်ႉ။ ႁိုင်မႃးၸင်ႇပဵၼ်မႃး မူဝ်းၵွင်းယဝ်ႉ။ ၸွမ်းၼင်ႇသၢႆမၢႆမီးဝႆႉ မိူင်းၵွင်းၼႆႉ လႆႈၶၢႆႉတီႈသီႇပွၵ်ႈသီႇတီႈသေ တင်ႈမႃးယဝ်ႉ။ တီႈတင်ႈမိူင်းၵွင်း ပွၵ်ႈၵမ်းၼိုင်ႈတႄႉ ပဵၼ်တီႈၵႃမိူင်း ဢၼ်တႆးႁွင်ႉဝႃႈ ဝဵင်းပူးၵမ်ႇၼၼ်ႉယဝ်ႉ။ တီႈတင်ႈပွၵ်ႈၵမ်းသွင်ၼႆႉ ပဵၼ်တီႈၽႅတ်ႉလေႃႇ ၽႅတ်ႉလေႃႇ ႁိမ်းပူးၵမ်ႇယဝ်ႉ ႁိမ်းၵႃမိူင်းယဝ်ႉ။ တီႈတင်ႈပွၵ်ႈၵမ်းသၢမ်တႄႉ ပဵၼ်တီႈဝဵင်းၵဝ်ႇ ဢၼ်ၸဝ်ႈၾႃႉၵမ်ႇၶုၼ်ၵွင်းသႅင် တႅမ်ႈဢဝ်တင်ႈမႃးၼၼ်ႉယဝ်ႉ။ ၸိုဝ်ႈဝဵင်းပဵၼ်မိူင်းၵွင်းသႅင်သေ လိုဝ်းလင်လူၺ်ႈၵျွင်းၵၢၼ်ႇၽြႃးလႄႈ သႃႇသၼႃႇ ႁိူဝ်ႈႁိူင်းမႃးယဝ်ႉ။ လၵ်းမိူင်းၼၼ်ႉ လႆႈတွၵ်ႇဝႆႉတီႈ ၽၢႆႇဢွၵ်ႇၼွင်လၢမ်း၊ ၽၢႆႇတူၵ်းၼမ်ႉယၢင်း၊ ၽၢႆႇၸၢၼ်းၼမ်ႉပုင်ႇၼႃး၊ ၽၢႆႇႁွင်ႇၼမ်ႉၵွင်း၊ ၵွင်းလွႆၸဝ်ႈၾႃႉ၊ ၵွင်းမူးၼၢမ်ႇမိူင်း၊ တီႈၵျွင်းၺွင်ႇပိၼ်ႇ ၸိူဝ်းၼႆႉ ၼႂ်းၶၢဝ်းယၢမ်းလဵဝ်ၵၼ်ယဝ်ႉ။ ပိုၼ်းငဝ်ႈၸဝ်ႈၾႃႉမိူင်းၵွင်း ၵေႃႉဢွၼ်တၢင်းသုတ်းတႄႉ ပဵၼ်ၸဝ်ႈသၢမ်ႇလူင်ၾႃႉ ၸဝ်ႈသၢမ်ႇလူင်ၾႃႉသေ ၼႂ်းသၵ်ႉၵရၢတ်ႈ 577 ပီၶရိတ်ႉ 1215 ၼၼ်ႉ လႆႈၶိုၼ်ႈပဵၼ်ၸဝ်ႈၾႃႉယဝ်ႉ။ သၢမ်ႇလူင်ၾႃႉ လႆႈၶၢမ်ႇၼမ်ႉၵႂၢမ်း ၼမ်ႉၵွင်း ယၢမ်းလဵဝ်ႁွင်ႉ ၼမ်ႉမိူင်းၵွင်း ဢၼ်ဢမ်ႇပေႃးၵႆတီႈဝဵင်းမိူင်းၵွင်းယၢမ်းလဵဝ်ၼၼ်ႉသေ လႆႈႁၼ်သႅင်လႅင် ဢၼ်မီးႁၢင်ႈမိူၼ်ၵွင် ၼႂ်းပိုၼ်ႉၼမ်ႉယဝ်ႉ။ မၼ်းၸဝ်ႈဢဝ်မၢႆထိုင်ဝႃႈ ပဵၼ်ၼိမိတ်ႈလီၼႆသေ ၸင်ႇလႆႈတင်ႈဝဵင်းတီႈႁိမ်းၼၼ်ႉယဝ်ႉ။ သႅင်လႅင်ၼၼ်ႉ ၸဝ်ႈၾႃႉၶဝ် သိုပ်ႇၵဵပ်းသိမ်းမႃး တင်းသူဝ်ႇပၢၼ်ယဝ်ႉ။ ၸိုဝ်ႈဝဵင်းၵေႃႈ လႆႈႁဵၵ်ႈဝႃႈ မိူင်းၵွင်းၼႆယဝ်ႉ။ မိူင်းမီးတီႈပွင်ႇဝႃႈ ဝၢၼ်ႈဝဵင်းသေ ၵွင်းမီးတီႈပွင်ႇဝႃႈ ၵွင်ယဝ်ႉ။ လိူဝ်သေၼၼ်ႉ လုၵ်ႈယိင်းတႃမွတ်ႇ ၶုၼ်ႁေႃၶမ်းၶႄႇ ဢူးတီႇပွႃး လႄႈ ၼၢင်းႁေႃၶမ်း ၵိင်ႇၼႃႇရႃႇတေႇဝီႇၼၼ်ႉ ၸၢတ်ႈၵွၼ်ႇလႆႈပဵၼ်ၽူဝ်မေး တၢင်းသိူဝ်တူဝ်ၼိုင်ႈသေ မီးမႃးလုၵ်ႈၸၢႆးသီႇၵေႃႉ။ လုၵ်ႈၸၢႆးၵေႃႉယႂ်ႇသုတ်းၼၼ်ႉ ပူႇမွၼ်ႇလႆႈပၼ်ၵွင်လုၵ်ႈၼိုင်ႈသေ ၽွင်းမိူဝ်ႈၽႅဝ်မႃးတီႈမိူင်းၵွင်းယၢမ်းလဵဝ်ၼႆႉ ၵွင်ၼၼ်ႉသမ်ႉလင်မႃးႁင်းၵူၺ်း လႄႈ ၸင်ႇတင်ႈဝဵင်းတီႈၼၼ်ႈၼႆၵေႃႈ မီးဝႆႉယဝ်ႉ။ ၵွင်းၼၼ်ႉမီးတီႈပွင်ႇဝႃႈ ၵွင်ၼႆယဝ်ႉ။ မိူင်းၵွင်းၼႆႉ ၸဝ်ႈၾႃႉတႆးၶဝ် ဢုပ်ႉပိူင်ႇမႃး ပၢၼ်သိုပ်ႇပၢၼ်သေ ပၢၼ်ၸဝ်ႈၾႃႉဢၼ်မီးႁႅင်းၼၼ်ႉ လႆႈတိုၵ်းမိူင်းမၢၼ်ႈပွတ်းၵၢင်ယဝ်ႉ။ ပီသၵ်ႉၵရၢတ်ႈ 917 ပီၶရိတ်ႉ 1556 ၼၼ်ႉ ၶုၼ်ႁေႃၶမ်းႁၢင်ႇသႃႇဝတီႇ ပယိၼ်ႉၼွင်ႇ လႆႈၶိုၼ်ႈသိုၵ်းတိုၵ်းပွတ်းၼိူဝ်သေ လႆႈသိမ်းဢဝ်မိူင်းၵွင်းယဝ်ႉ။ ဝၢႆးသေပူၼ်ႉမႃး 20 ပီပၢႆယဝ်ႉ ၵေႃႉဢၼ်ၸိုဝ်ႈ ၸဝ်ႈတဵၵ်းၾႃႉ ၸဝ်ႈတိတ်ႉၾႃႉၼၼ်ႉ ၶိုၼ်းဢဝ်ပဵၼ်ၸဝ်ႈၾႃႉမိူင်းၵွင်းသေ တေႃႇထိုင်မၢၼ်ႈၶဝ်သိမ်းဢဝ်ပွတ်းၸိုၼ်းသုတ်းၼၼ်ႉ ၶိူဝ်းၸဝ်ႈတဵၵ်းၾႃႉၶဝ် သိုပ်ႇဢုပ်ႉပိူင်ႇမႃးယဝ်ႉ။ မိူင်းၵွင်းၼႆႉ ပၢၼ်ယွင်ႇယၢၼ်းလိုၼ်းၼၼ်ႉ လႆႈတူၵ်းတႂ်ႈဢႃႇၼႃႇၶႄႇၶဝ်ယဝ်ႉ။ ၵူၺ်းၵႃႈ ၼႂ်းသၵ်ႉၵရၢတ်ႈ 1115 ပီၶရိတ်ႉ 1753 ပၢၼ်ဢလွင်းၽယႃးၼၼ်ႉ ဢလွင်းၽယႃးဢူၺ်းသေယႃႉ လႆႈသိမ်းဢဝ် မၢၼ်ႈမေႃႇ မိူင်းယၢင်း လႄႈ မိူင်းၵွင်း ပႃးယဝ်ႉ။ ပၢၼ်ၵုင်းပွင်ႇ ၶုၼ်ပူဝ်းတေႃႇၽယႃးၼၼ်ႉ လႆႈယႃႉလႅဝ်ပႅတ်ႈၼႃႈလိၼ်ၸဝ်ႈၾႃႉမိူင်းၵွင်းသေ ၶွတ်ႇၽွတ်ႈပဵၼ်မႃး ဝဵင်းၶုၼ်ၵိၼ်ဝဵင်း မဵဝ်းဢုၼ်ႇသေ လႆႈမၵ်းမၼ်ႈၶုၼ်ၵိၼ်ဝဵင်း ဢုပ်ႉပိူင်ႇယူႇယဝ်ႉ။ မိူင်းၵွင်းၼႆႉ ပဵၼ်ဝဵင်းဢၼ်ယႂ်ႇသုတ်း ၼႂ်းမိူင်းမၢၼ်ႈပွတ်းၼိူဝ်ယဝ်ႉ။ ပၢၼ်ၶုၼ်သီႇပေႃႉၼၼ်ႉ ၶုၼ်ၵိၼ်ဝဵင်း ဢူးမၢၼ်း လႆႈဢုပ်ႉပိူင်ႇလႄႈ လႆႈမီးလွင်ႈလုၵ်ႉၽိုၼ်ႉမႃးယဝ်ႉ။ ၽွင်းလုၵ်ႉၽိုၼ်ႉပႆႇယဵၼ်ၼၼ်ႉ ဢင်းၵိတ်ႉၶဝ်လႆႈသိမ်းဢဝ်မိူင်းမၢၼ်ႈပွတ်းၼိူဝ် လႄႈ ၽွင်းလူင် ဢူးၽူဝ်းၸေႃး ဢွၼ်ႁူဝ်သေ သိုပ်ႇတိုၵ်းတေႃးဢင်းၵိတ်ႉၶဝ်ယဝ်ႉ။ ၽွင်းသိုၵ်းၵမ်ႇၽႃႇပွၵ်ႈသွင် ပီ 1944 လိူၼ်ၸုၼ်ႇၼၼ်ႉ ဝဵင်းသိုၵ်းလူင်ၼႆႉ လႆႈမီးပၢင်တိုၵ်းႁိုင် 3 ဝူင်ႈသေ ဝၢႆးမႃးလူၺ်ႈၵၢၼ်ၸွႆႈထႅမ်ၸွမ်သိုၵ်း ၸီႇမူဝ်ႇၶျၢၼ်ႇၵေႇသိတ်ႉ လႄႈ တပ်ႉၶႄႇၶဝ် လႆႈသိမ်းဢဝ်မိူင်းၵွင်းယဝ်ႉ။ ၽွင်းတိုၵ်းတေႃး တပ်ႉၵျႃႇပၢၼ်ႇၶဝ်ၼၼ်ႉ ယွၼ်ႉလွင်ႈႁတ်းႁၢၼ်လုၵ်ႈၸုမ်းတပ်ႉ သွင်ၵေႃႉ ဢၼ်ပဵၼ် ဝၢႆးမႃးလႆႈႁပ်ႉသူးသေ ပၼ်ၶူးၵုင်ႇမုၼ်ယဝ်ႉ။ ၽွင်းမီးပၢင်တိုၵ်းၼၼ်ႉ တပ်ႉၶျိၼ်းတိတ်ႉ ႁင်းၶဝ်ၼႆႉ ၼႂ်းၵၢၼ်သိုၵ်းဝၼ်းၽတ်းၼၼ်ႉ လႆႈယူႇၽၢႆႇလင်ၽူႈၶဵၼ် ႁိုင် 3 လိူၼ်ယဝ်ႉ။ တပ်ႉဢင်းၵိတ်ႉ ဢၼ်တင်ႈဝႆႉတီႈမိူင်းၵွင်းၼၼ်ႉ ယွၼ်ႉပိူဝ်ႈမိူင်းၵွင်းၼႆႉ မီးၼမ်ႉၶၢင်လႄႈ ၶုၼ်ႇယုင်းမႅင်းမူၼ်း ၼမ်ၼႃႇလႄႈ မိူဝ်ႈ 1888 ၼၼ်ႉ လႆႈၶၢႆႉၵႂႃႇတီႈ ၸႄႈၼႃး မြစ်ႉၸီးၼႃးယဝ်ႉ။ ဝၢႆးသေ ႁဵတ်းသဵၼ်ႈတၢင်းလူတ်ႉလဵင်း တႃႈလိူဝ်ႇမိူင်းၵွင်း ႁွတ်ႈထိုင်ၸႄႈၼႃးယဝ်ႉ ၸႄႈၼႃးလႆႈပဵၼ်လုမ်းၽွင်းၼႃႈလိၼ်လႄႈ ဢူႈမုၼ်မိူင်းၵွင်း လႆႈတူၵ်းယွမ်းၵႂႃႇယဝ်ႉ။ ၵၢၼ်ဢုပ်ႉပိူင်ႇလႄႈ လွင်ႈၸႅၵ်ႇၽႄၼႃႈလိၼ် သၵ်ႉၵရၢတ်ႈ 1153 ၼၼ်ႉ လႆႈတင်ႈဝဵင်းလႄႈ တွၼ်ႈတႃႇတေႁူႉလႆႈၼၼ်ႉ လႆႈမီးၵႂၢမ်းဝႃႈ ဢဵင်ႇဢွၵ်ႇ မျႃႉသဵင်ႇ မူဝ်းၵွင်းၵဵင်း ၼႆယဝ်ႉ။ ဝဵင်းမိူင်းၵွင်းၼႆႉ ဢၼ်တင်ႈပွၵ်ႈၵမ်းသီႇ ၼႂ်းသၵ်ႉၵရၢတ်ႈ 1153 ၼၼ်ႉ ပေႃးတူၺ်းပိုၼ်းၸိုင် မိူဝ်ႈသၵ်ႉၵရၢတ်ႈ 1143 ပဵၼ်ပီဢၼ်ၽူဝ်းတေႃႇၽယႃး ၶိုၼ်ႈႁၢင်ႈႁေႃလႄႈ ၼႂ်း 10 ပီ ဢၼ်ၽူဝ်းတေႃႇၽယႃး ဢုပ်ႉပိူင်ႇၼၼ်ႉ လႆႈတင်ႈမိူင်းၵွင်း ပွၵ်ႈၵမ်းသီႇ ၼႆယဝ်ႉ။ ၸဝ်ႈၾႃႉလူင်မိူင်းၵွင်း ၸဝ်ႈမႃႉမွင်ႇသႅင် ၸဝ်ႈပႃႉမွင်ႇသႅင် ၸဝ်ႈမႃႉမွင်ႇသႅင်ၼႆႉ ၸွမ်းၼင်ႇၵႂၢမ်းဝႃႈ ဢူးတေႇၸီႇ ရီႇ ဢုတ်ႉတရတၢႆး 99 99 လုမ်းမိူင်းၼၼ်ႉ လႆႈဢုပ်ႉပိူင်ႇ ထမူင်ႇ ပေႃႇမႆး 99 ဢိူင်ႇ လႄႈ ဝၢၼ်ႈ 240 ယဝ်ႉ။ မိူင်းၵွင်းၼႆႉ ၸဝ်ႈၾႃႉ 29 သိုပ်ႇ၊ ၶုၼ်ၵိၼ်ဝဵင်း 55 သိုပ်ႇ လႄႈ ၽွင်းလူင် သၢမ်သိုပ်ႇ လႆႈဢုပ်ႉပိူင်ႇမႃးယဝ်ႉ။ ဝၢႆးသေ ဢမ်ႇမီးၸဝ်ႈၾႃႉဢုပ်ႉပိူင်ႇယဝ်ႉ ၼႂ်းၶုၼ်ၵိၼ်ဝဵင်း ဢၼ်လုၵ်ႉတီႈၼေႇပျီႇတေႃႇ မၵ်းမၼ်ႈမႃးၼၼ်ႉ ၸဝ်ႈၾႃႉၵဝ်ႇဝဵင်း သိူဝ်မႁႃႇရႃႇၸႃႇ သိူဝ်ႁူမ်ႇၽႃႉ မႁႃႇရႃႇၸႃႇ တူဝ်ႁူင်ႇပႂႃး ဢူးသူၺ်ႇတႃႇၼႆႉ ၼႂ်းသၵ်ႉၵရၢတ်ႈ 1246 လႆႈပဵၼ်ၶုၼ်ၵိၼ်ဝဵင်းမိူင်းၵွင်းယဝ်ႉ။ သၵ်ႉၵရၢတ်ႈ 1247 ၶုၼ်သီႇပေႃႉ တူၵ်းႁၢင်ႈတူၵ်းႁေႃယဝ်ႉ။ ၽွင်းလူင်ဢူးၵရႃး သိုပ်ႇဢုပ်ႉပိူင်ႇမိူင်းၵွင်းယဝ်ႉ။ သၵ်ႉၵရၢတ်ႈ 1248 ၼၼ်ႉ လုၵ်ႈၸၢႆးဢူးၵရႃး ၼေႇမဵဝ်း သီႇရိၸေႃႇထိၼ်ႇ ဢူးၽူဝ်းၸေႃး လႆႈသိုပ်ႇပႅၼ်ႇယဝ်ႉ။ ဢူးၽူဝ်းၸေႃး ပဵၼ်ၽွင်းလူင်လိုၼ်းသုတ်း တၢင်းမိူင်းၵွင်းယဝ်ႉ။ ၽွင်း 1248 ထိုင် 1249 ပၢၼ်လႅၵ်ႈလၢႆႈၶုၼ်ၼၼ်ႉ ၽွင်းလူင်ဢူးၽူဝ်းၸေႃး လႆႈဢုပ်ႇၵုမ်တင်းၸွမ်သိုၵ်းၶုၼ်သူၺ်ႇထီး ၶုၼ်သူၺ်ႇလႄႇ လႄႈ ႁူမ်ႈၵၼ်တိုၵ်းဢင်းၵိတ်ႉၶဝ်ယဝ်ႉ။ ဝၢႆးသေသုမ်းဢႃႇၼႃႇတၢင်းမိူင်းယဝ်ႉ ၽွင်းဢင်းၵိတ်ႉၶဝ်ဢုပ်ႉပိူင်ႇမႃး လႆႈမီးၽွင်းၼႃႈလိၼ် ဢယေးပၢႆႇ ၽွင်းၼႄႇ ၽွင်းဝဵင်း ၽွင်းၸႄႈတွၼ်ႈ ပူႇၵႄႇၵၢင်ႉ ၸိူဝ်းၼႆႉသေ ဢုပ်ႉပိူင်ႇမႃးယဝ်ႉ။ ဝၢႆးလွတ်ႈလႅဝ်းၵွၼ်းၶေႃယဝ်ႉ ဝဵင်းၸဝ်ႈၾႃႉတႆးလႅင် ဢၼ်ပဵၼ်မိူင်းမိတ်ႈၼၼ်ႉ လႆႈသႂ်ႇၼႂ်းၸႄႈဝဵင်းမိူင်းတႆး၊ ဝဵင်းသိူဝ် သႂ်ႇၼႂ်းတိူင်းၸႄႈၵႅင်း၊ မိူင်းၵွင်း မိူင်းယၢင်း မၢၼ်ႈမေႃႇ ၸိူဝ်းၼႆႉ သႂ်ႇဝႆႉၼႂ်းမိူင်းၶၢင်သေ လႆႈၸႅၵ်ႇၽႄပဵၼ်သၢမ်တွၼ်ႈယဝ်ႉ။ ဝဵင်းမိူင်းၵွင်း မိူင်းယၢင်း မၢၼ်ႈမေႃႇ ၸိူဝ်းၼႆႉ ၸွမ်းၼင်ႇပိူင်ငဝ်ႈပိုင်းမိူင်း မတ်ႉတရႃႇ 1/6 မတ်ႉတရႃႇ 1/6 ၼၼ်ႉ ၼႃႈလိၼ်ဢၼ်ႁွင်ႉမႃးဝႃႈ ၸႄႈတွၼ်ႈ ၸႄႈၼႃး မြစ်ႉၸီးၼႃး လႄႈ မၢၼ်ႈမေႃႇၼၼ်ႉ လႆႈၶွတ်ႇၽွတ်ႈပဵၼ်လုၵ်ႈၸုမ်းမိူင်းႁူမ်ႈတုမ်ၼိုင်ႈဢၼ်။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ လုၵ်ႈၸုမ်းမိူင်းႁူမ်ႈတုမ်ၼၼ်ႉ တႄႇဢဝ်မိူဝ်ႈၼႆႉၵႂႃႇ တေလႆႈႁွင်ႉဝႃႈ ၸႄႈမိူင်းၶၢင်ၼႆလႄႈ ၸႄႈၼႃးတွၼ်ႈၼိုင်ႈသွင် လႄႈ မၢၼ်ႈမေႃႇတွၼ်ႈၼိုင်ႈသွင် ၸိူဝ်းၼႆႉ လႆႈႁူမ်ႈၵၼ်ၶွတ်ႇၽွတ်ႈ မိူဝ်ႈ 10 ဝၼ်း 1 လိူၼ် 1948 သေ မၵ်းမၼ်ႈပဵၼ် ၸႄႈမိူင်းၶၢင်လႄႈ ဝၼ်းၼၼ်ႉၵေႃႈ လႆႈမၵ်းမၼ်ႈပဵၼ် ဝၼ်းၸႄႈမိူင်းၶၢင်ယဝ်ႉ။ ယၢမ်းလဵဝ် ၸႄႈဝဵင်းမိူင်းၵွင်းၼႆႉ မီးပွၵ်ႉ 14 ပွၵ်ႉ၊ ဢိူင်ႇ 36 ဢိူင်ႇ၊ ဝၢၼ်ႈ 73 ဝၢၼ်ႈသေ လႆႈၶွတ်ႇၽွတ်ႈ ၸွမ်းၼင်ႇ လိၵ်ႈပိုၼ်ၽၢဝ်ႇ ႁွင်ႈၵၢၼ်ၽွင်းလူင်ၽၢႆႇၼႂ်းမိူင်း မၢႆ 352/ မၢႆၸိူၼ်း 2015 30 ဝၼ်း 3 လိူၼ် ပီ 2015 ၼၼ်ႉယဝ်ႉ။ တွၼ်ႈတႃႇၵူၼ်းၼုမ်ႇတႆးလႅင်ၶဝ် ပေႃးဢမ်ႇႁူႉပိုၼ်း ၵူဝ်လႆႈပဵၼ်ၵူၼ်းဢႃႉ ၵူဝ်လႆႈပဵၼ်ၵူၼ်းငိူဝ်ႈလႄႈ ၸင်ႇလႆႈပိုၼ်မႃးၽႄပၼ်ၼႆယဝ်ႉၼႃႇ။ ၼႆႉၵေႃႈ ပိုၼ်းတႆးလႅင်ႁဝ်းၶႃႈၼႆၶႃႈၼေႃႈ ယၢဝ်းတႄႉတႄႉၶႃႈၼေႃႈ။ တေမီးမွၵ်ႈၵႃႈၼႆႉ ၼႆၵေႃႈ ႁဵတ်းႁႂ်ႈပီႈၼွင်ႉၵူၼ်းၼုမ်ႇတႆးလႅင်ႁဝ်းၶႃႈ လႆႈႁူႉလႆႈယိၼ်းၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈပီႈၼွင်ႉတႆးလူင်ႁဝ်းၶႃႈ တႆးၵူႈတီႈၵူႈတၢင်းၶႃႈၼေႃႈ တႆး 31 မဵဝ်းၶႃႈၼေႃႈ တႆးၼမ်ၼႃႇၶႃႈၼေႃႈ။ တႆးႁဝ်းၶႃႈၼႆႉ မီးပဵၼ် 31 ၶိူဝ်းၵမ်းလဵဝ် တႆးလိုဝ်ႉ တႆးၶိုၼ် တႆးလၢႆး တႆးၶမ်းတီး တႆးဢႃႇသၢမ်ႇ တႆးႁႃႇ ဢႃႇႁူမ်ႇ တႆးသိပ်းသွင်ပၼ်းၼႃးၶႃႈၼေႃႈ တႆးယူၼ်း တႆးထႆး တႆးပဢူဝ်း တႆးလႅင် တႆးလိုဝ်ႉ တႆးၶိုၼ် တႆးသႃ တႆးလၢႆး တႆးယွင်းၶႃႈၼေႃႈ တႆးၼမ်ဝႃႈၼမ် တႆးမီးပဵၼ် 31 မဵဝ်းၶႃႈၼေႃႈ။ ႁဝ်းၶႃႈထုၵ်ႇလီလႆႈႁၵ်ႉၵၼ်ႁွမ်ၵၼ် ထုၵ်ႇလီလႆႈဢွမ်ႇလွမ်ႉၽွမ်ႉသဵင်ပဵင်းပၢၵ်ႇၵၼ် ႁႂ်ႈလႆႈတိုၵ်းဢဝ်မိူင်းတႆးႁဝ်းၶႃႈ လွတ်ႈလႅဝ်းၵွၼ်းၶေႃဝႆးဝႆးၼႆၶႃႈၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။